မႂ်ႇသုင် မႂ်ႇသုင် ပီႈၼွင်ႉလႄႈ ဢူၺ်းၵေႃႉ ၽူႈပၼ်ႁႅင်း ၶႃႈၸၢႆးထုၼ်း ၵူႈၵေႃႉၼႆၶႃႈၼေႃႈ။ ၶလိပ်ႉၼႆႉတႄႉၵေႃႈ ၶႃႈမီးလွင်ႈလီလီ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ လွင်ႈလီၼႆႉတႄႉၵေႃႈ ၵဵဝ်ႇၵပ်းဢၼ်ႁဝ်းၸႂ်ႉယူႇ ၵူႈမိုဝ်ႉၵူႈဝၼ်းၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ၼႅတ်ႉၼႆၶႃႈၼေႃႈ၊ ပဵၼ်ဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ။ ဢၼ်ၽႂ်တီႈတိုၵ်ႉၸႂ်ႉၼႅတ်ႉ လၢႆလိူၼ်လၢႆဝၼ်းယူႇၼႆၶႃႈၼေႃႈ၊ ယဝ်ႉၵေႃႈ ဝူၼ်ႉဝႃႈ မၼ်းၵႃႈႁႅင်းၼႃႇ မၼ်းၵုမ်ႇၵႃႈမၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၸႂ်ႉၼႅတ်ႉလၢႆလိူၼ်ၼႆႉ မိူဝ်ႈလဵဝ်ၼႆႉ 300-400 ၵေႃႈ မၼ်းၶႂ်ႈထိုင်လိူၼ်ၼႆၶႃႈၼေႃႈ။ မၼ်းထိုင်ၵေႃႈ မၼ်းႁႅင်းၼႆၶႃႈၼေႃႈ။ ပေႃးမူတ်းတူၵ်းမွၵ်ႈၶိုင်ႈလိူၼ်ၸိူင်ႉၼႆၵေႃႈ မၼ်းၵေႃႈ ႁဵတ်းသင်ပေႃးလႆႈၶႃႈၼေႃႈ၊ တူၺ်းသင်ၵေႃႈဢမ်ႇလႆႈဢႃႈ၊ လႆႈယူႇတီႈဝႃႈ မၼ်းၶမ်ဢိုတ်းၶမ်ဢၢတ်းၶႃႈၼေႃႈ။ တီႈဝႃႈ မိူဝ်ႈဢွၼ်တၢင်းၼႆႉၵေႃႈ မွၵ်ႈ 150 200 ၼႆၵေႃႈ မၼ်းၵေႃႈတူၺ်း မၼ်းၵေႃႈၸႂ်ႉၶႅမ်ႉ တူၺ်းၶႅမ်ႉယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈပိၼ်ႇလႅၵ်ႈလၢႆႈၵႂႃႇယဝ်ႉၼႆၶႃႈၼေႃႈ။ 300-400 ၵေႃႈ မၼ်းၵေႃႈဢမ်ႇၶႂ်ႈထိုင်လိူၼ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်သေလႄႈ ၶႃႈၵေႃႈ ၸၢမ်းၸႂ်ႉတူၺ်းမႃး ၸၢမ်းဢီႈသင်မႃး လၢႆဢၼ်လၢႆမဵဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ၵႂႃႇႁၼ်ဢၼ်ပိူၼ်ႈၸႂ်ႉၶႃႈၼေႃႈ၊ ဢၼ်ပိူၼ်ႈၸွင်ႇၺႃႇ ယဝ်ႉၵေႃႈ ဢၼ်ပိူၼ်ႈၸႂ်ႉၼႅတ်ႉလၢႆပီ သိမ်းၵၢတ်ႉလၢႆပီၼႆၶႃႈၼေႃႈ။ ၶႃႈၵေႃႈလႆႈသင်ႇမႃးႁေ ယဝ်ႉၵေႃႈ မႃးၸၢမ်းၸႂ်ႉတူၺ်း ယဝ်ႉၵေႃႈ မၼ်းၵေႃႈ သမ်ႉၶႂ်ႈၶႅမ်ႉမႃးဢိူဝ်ႈၵေႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵႃႈမၼ်းတႄႉၵေႃႈ ပေႃးႁဝ်းမႃးသွၼ်ႇပဵၼ်လိူၼ်ၵေႃႈ မၼ်းတေတူၵ်းမွၵ်ႈ 100 ပၢႆ ပေႃးလူၼ်ႉႁႅင်းၼႃႇၵေႃႈၶႃႈၼေႃႈ။ ဢၼ်ၼႆႉတႄႉ မွၵ်ႈ 100 ပၢႆၼႆႉၵေႃႈ ႁဝ်းတၢင်ႇဝီႇတီႇဢူဝ်ႇ ႁဝ်းတူၺ်းၸိူင်း ယဝ်ႉၵေႃႈ ထွမ်ႇၽဵင်း ထွမ်ႇၵႂၢမ်းၸိူဝ်းၼႆႉၵေႃႈ လႆႈလီၶႃႈၼေႃႈ။ ဢမ်ႇမီးသင်ၶႃႈ ဢမ်ႇၶမ်ၶႃႈ။ ႁဝ်းတူၺ်းယူႇထုပ်ႉၸိူဝ်းၼႆႉၵေႃႈ ဢမ်ႇၶမ်ၶႃႈၼေႃႈ။ ၶႃႈၸႂ်ႉမႃးႁိုင်ၶႃႈ။ ဢၼ်ၼႆႉတႄႉၵေႃႈ ပေႃးဝႃႈၽႂ်ၵဵၵ်ႉဢၼ်ႁႅင်းႁႅင်း မၼ်းၵေႃႈမီးၶႃႈၼေႃႈ၊ 200 ပၢႆၵႂႃႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၼပ်ႉပဵၼ်လိူၼ်ၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ မႃးတူၺ်းၶလိပ်ႉၼႆႉၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈၽႂ်ႁူႉၵေႃႈ တူၺ်းဢဝ် တင်းမူၼ်းတင်းၵျေႃႇယဝ်ႉၶႃႈလႄႈၼေႃႈ။ ဝႆႉဝႃႈပၼ်ႁႅင်းၶႃႈလႄႈၼေႃႈ။ ပေႃးဝႃႈၸိူဝ်းဢၼ်ပႆႇႁူႉ ပႆႇယၢမ်ႈၸႂ်ႉ ပႆႇမေႃၼႆၵေႃႈ လွင်းၸၢမ်းတူၺ်းၶႃႈၼေႃႈ ဝႃႈၸွင်ႇမၼ်းၵုမ်ႇၵႃႈမၼ်းတႄႉႁိုဝ်ၼႆၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈၸႂ်ႉၼႅတ်ႉလၢႆလိူၼ်လၢႆဝၼ်းၼႆၵေႃႈ မၼ်းၵေႃႈၵႃႈႁႅင်းၼႃႇၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ မၼ်းဢမ်ႇၵုမ်ႇၵႃႈၶႃႈၼေႃႈ။ ပေႃးၸိူင်ႉၼၼ်သေလႄႈ တူၺ်းၶလိပ်ႉၼႆႉၸွမ်းၵၼ်ၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈတေသင်ႇၼႂ်းလႆႈၼႆၵေႃႈ ယူႇတီႈတူဝ်ၸဝ်ႈၵဝ်ႇၶႃႈၼေႃႈ။ မီးၼႂ်းၾဵတ်ႉပုၵ်ႉ ယဝ်ႉၵေႃႈ ၼႂ်းလၢႆးၵေႃႈမီး ယဝ်ႉၵေႃႈ ၼႂ်းတိၵ်ႉတွၵ်ႉၵေႃႈမီး သျွပ်ႉပိင်းၵေႃႈမီး ယဝ်ႉၵေႃႈ လႃႇသတႃႇၵေႃႈမီးၶႃႈၼေႃႈ။ လိူၵ်ႈသင်ႇဢဝ်ၶႃႈၼေႃႈ။ ၶႃႈတႄႉၶႃႈ ဢၼ်ၶႃႈတေမႃးလၢတ်ႈၼႄၼႆႉၵေႃႈ တေပဵၼ်ၼႂ်းတိၵ်ႉတွၵ်ႉၼႆၶႃႈၼေႃႈ။ ၶႃႈၵေႃႈသင်ႇၼႂ်းတိၵ်ႉတွၵ်ႉၵူၺ်းၶႃႈၼေႃႈ။ သင်ႇသိုဝ်ႉမႃးၼႂ်းတိၵ်ႉတွၵ်ႉၵူၺ်းၶႃႈ။ ႁဝ်းၵေႃႈ ဢၼ်ၼၵ်းသုတ်းၵေႃႈ ႁဝ်းၵေႃႈလူဝ်ႇမီးတိၵ်ႉတွၵ်ႉ ႁဝ်းၶႃႈၵေႃႈဝူၼ်ႉဝႃႈ ပီႈၼွင်ႉၶဝ်မီးယူႇၵူႈၵေႃႉၶႃႈၼေႃႈ တိၵ်ႉတွၵ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၽႂ်ၵေႃႈမီးၵူႈၵေႃႉၶႃႈၼေႃႈ လဵၼ်ႈၵူႈၵေႃႉၶႃႈယူႇ။ ဢမ်ႇဝႃႈၼုမ်ႇဝႃႈထဝ်ႈ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇၶႃႈၼေႃႈ။ ပေႃးဝႃႈမေႃလဵၼ်ႈၽူၼ်းယူႇတႄႉၶႃႈၼေႃႈ ႁဝ်းၶႃႈၵေႃႈ ၼဵၵ်းၶဝ်ႈၵႂႃႇၼႂ်းတိၵ်ႉတွၵ်ႉႁဝ်း ပပ်ႉ ၼႆၵေႃႈ မၼ်းၵေႃႈတေဢွၵ်ႇမႃးႁေ ၵေႃႈၼဵၵ်းၵႂႃႇ ၸၵ်ႉၵႃႇၼၼ်ႉၶႃႈၼေႃႈ ဢၼ်ပိူၼ်ႈႁွင်ႉဝႃႈ သႃႇၼၼ်ႉဢေႃႈၶႃႈ။ ပဵၼ်ႁၢင်ႈတီႈႁဝ်းတေၵႂႃႇသျွပ်ႉပိင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၼဵၵ်းၶဝ်ႈၵႂႃႇတီႈၼၼ်ႈ ယဝ်ႉၵေႃႈ ႁဝ်းၵေႃႈမႃးတႅမ်ႈႁႃတၢင်းၼိူဝ်ၼႆႉၶႃႈၼေႃႈ ပေႃးဝႃႈမၼ်းၶဝ်ႈမႃးတီႈၼၼ်ႈယဝ်ႉၵေႃႈၼေႃႈ ႁဝ်းၵေႃႈမႃးတီႈဝႃႈၶူၼ်ႉႁႃၼႆႉၶႃႈၼေႃႈ ႁဝ်းၵေႃႈမႃးတဵၵ်း ယဝ်ႉၵေႃႈတႅမ်ႈႁႃၶႃႈၼေႃႈ။ ႁဝ်းတေတႅမ်ႈဝႃႈ သိမ်းထဵပ်ႈ ဢမ်ႇၼၼ်ၵေႃႈ သိမ်းလၢႆးပီၼႆၵေႃႈလႆႈၶႃႈၼေႃႈ။ တႅမ်ႈပဵၼ်လိၵ်ႈထႆးၶႃႈၼေႃႈ။ တႅမ်ႈၸင်ႇၶႃႈ တႅမ်ႈဝႆႉၼႆၼႆၵေႃႈလႆႈၶႃႈၼေႃႈ။ ပေႃးဝႃႈ ၽႂ်မေႃၶဵၼ် မေႃတႅမ်ႈလိၵ်ႈထႆးၵေႃႈၼေႃႈ တႅမ်ႈၵႂႃႇၵမ်းတူဝ်တူဝ် တိၵ်းတႅပ်းတႅပ်းတႅပ်း ၸိူင်ႉၼၼ်ၵေႃႈလႆႈၶႃႈၼေႃႈ။ ၶႃႈတေသႂ်ႇဝႆႉပၼ် ပေႃးဝႃႈႁဝ်းတဵၵ်းယဝ်ႉၼႆၵေႃႈ မၼ်းတေဢွၵ်ႇမႃးၶႃႈၼေႃႈ။ သိမ်းထဵပ်ႈ သိမ်းလၢႆးပီၼႆၶႃႈၼေႃႈ။ မၼ်းတေပဵၼ်မီးလၢႆၵၢတ်ႉလၢႆသိမ်းၼႃႇၶႃႈၼေႃႈ။ ဢမ်ႇဝႃႈထူးမုၵ်ႉ ဢမ်ႇဝႃႈလီထႅၵ်ႉ ဢမ်ႇဝႃႈဝၼ်းတူၵ်းၶေႃးၶႃႈၼေႃႈ။ မီးလၢႆဢၼ်လၢႆမဵဝ်းၶႃႈ။ ပေႃးဝႃႈ ၶႃႈၶႂ်ႈယွၼ်းလၢတ်ႈထႅင်ႈဢၼ်ၼိုင်ႈၵေႃႈ တူၺ်းတီႈပီႈၼွင်ႉၶဝ်ယူႇၼၼ်ႉဝႃႈ မၼ်းၸႂ်ႉလႅင်းႁၢင်ႈလီသေပိူၼ်ႈ ၸႂ်ႉဝၼ်းတူၵ်းၶေႃး လီထႅၵ်ႉဢၼ်ၼႆႉၶႃႈၼေႃႈ။ ပေႃးဝႃႈႁဝ်းသင်ႇမႃးမႅၼ်ႈဢၼ်မၼ်း မၢင်တီႈၵေႃႈ လီထႅၵ်ႉၼႆႉ မၼ်းတေၶႅမ်ႉ၊ မၢင်တီႈၵေႃႈ ထူးမုၵ်ႉတေၶႅမ်ႉၼႆၶႃႈၼေႃႈ။ မၼ်းမီးပဵၼ်တီႈၶႃႈ။ ပေႃးယူႇ မၢင်ၵေႃႉၵေႃႈသမ်ႉယူႇတၢင်းၼွၵ်ႈ မၢင်ၵေႃႉၵေႃႈသမ်ႉယူႇၼႂ်းဝဵင်း မၼ်းမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တႃႇတီႈၼႂ်းမိူင်းထႆးၵူၺ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ၼႂ်းမိူင်းမၢၼ်ႈတႄႉၵေႃႈဢမ်ႇႁူႉ။ ဢၼ်ၼႆႉတႄႉၵေႃႈ ပဵၼ်ၼႂ်းမိူင်းထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးႁဝ်းမႃးလိူၵ်ႈဢဝ် ႁဝ်းၵေႃႈတေမႃးလိူၵ်ႈတူၺ်းဝႃႈ ၵႃႈမၼ်းႁဝ်းထုၵ်ႇၸႂ်ၵႃႈႁိုဝ်။ ပေႃးမၼ်းပေႃးၵေႃႈ ဢၼ်ႁႅင်းမၼ်းၵေႃႈဢေႇဢိတ်း၊ ပေႃးမၼ်းၵႃႈၵေႃႈ ႁႅင်းမၼ်းၵေႃႈတေႁႅင်းဢိတ်းၼိုင်ႈၼႆၶႃႈၼေႃႈ။ ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈဢဝ်ၸိူင်ႉၼၼ်ၶႃႈ။ ဢၼ်ႁဝ်းတေၸႂ်ႉၵၢၼ်ၸႂ်ႉငၢၼ်းမၼ်းၼၼ်ႉ တေမႅၼ်ႈမွၵ်ႈၵႃႈႁိုဝ်ၼႆၵေႃႈ ႁဝ်းၵေႃႈတူၺ်းတူၺ်းသေ လိူၵ်ႈဢဝ်ၼၼ်ႉၶႃႈၼႃႇ။ ပေႃးႁဝ်းထုၵ်ႇၸႂ်ၼႆၵေႃႈ ႁဝ်းၵေႃႈလိူၵ်ႈဢဝ်။ ဢၼ်ၼႆႉတႄႉၵေႃႈ ၶႃႈတေလၢတ်ႈဝႆႉၵွၼ်ႇ။ ဢၼ်ၼႆႉၵေႃႈ တႄႉၵေႃႈ ဢမ်ႇမီးၵူၼ်းပၼ်ႁႅင်း ဢမ်ႇလႆႈမီးသိမ်းဢၼ်ၼႆႉပၼ်ႁႅင်းၶႃႈၼေႃႈ။ ဢမ်ႇမီးသပွၼ်ႇသိူဝ်ႇၶႃႈ။ မႃးမွၵ်ႇပၼ်ပီႈၼွင်ႉၶဝ် ၸိူဝ်းၸႃႉဢၼ်ၶႂ်ႈလူတ်းငိုၼ်းၵႃႈၼႅတ်ႉၵႃႈဢီႈသင်ၼႆၶႃႈၼေႃႈ။ ၸိူင်ႉၼၼ်ၵူၺ်းၶႃႈ။ ဢမ်ႇလႆႈမီးသပွၼ်ႇသိူဝ်ႇ ဢမ်ႇလႆႈမီးသင်ၶႃႈ။ ယဝ်ႉၵေႃႈ တၢင်းလၢၼ်ႉပိူၼ်ႈၵေႃႈ ဢမ်ႇလႆႈသင်ၶႃႈၼေႃႈ။ ၶႃႈၵေႃႈသိုဝ်ႉမႃးႁႂ်ႈၵေႃႈ မႃးၸႂ်ႉတူၺ်းလႄႈ မၼ်းၸႂ်ႉလီၸႂ်ႉၶႅမ်ႉၼႆသေလႄႈ မႃးပိုၼ်ၽႄႈပၼ်ပီႈၼွင်ႉၶဝ် ၸိူင်ႉၼၼ်ၵူၺ်းၶႃႈၼေႃႈ။ ၶႃႈတႄႉၵေႃႈ ၶႃႈသင်ႇတီႈလၢၼ်ႉၼႆႉၶႃႈၼေႃႈ။ ၼႆႉ ၶိုၼ်ႈပၼ်ဝႅပ်ႉၶႃႈ ပိူၼ်ႈပၼ်ႁႅင်းႁဝ်းၵေႃႈလူင်း။ ၼႆႉၶႃႈၼေႃႈ။ ၶႃႈသင်ႇတႄႉၵေႃႈ ဢမ်ႇလႆႈတႄႉၶႃႈၼေႃႈ။ ၵေႃႈတူၺ်းၵႃႈ ပီႈၼွင်ႉၶဝ်ၵေႃႈ လူဝ်ႇတူၺ်းတူၺ်းႁႂ်ႈသိုဝ်ႉဢဝ်ၶႃႈၼေႃႈ။ မၢင်လၢၼ်ႉမၢင်ဢီႈသင်ၵေႃႈ ၵူဝ်ၺႃးၶွင်ပွမ်ဢဝ်ၶႃႈ။ ပေႃးဝႃႈၼႂ်းၽဵတ်ႉၸိူဝ်းၼႆႉၵေႃႈ ဢၼ်တီႈပဵၼ်ၽဵတ်ႉပွမ် ၽဵတ်ႉဢီႈသင်ၵေႃႈ မၼ်းၵေႃႈမီးၼမ်ၶႃႈၼေႃႈ။ ၵူၺ်းၵႃႈ ၼႂ်းဢီႈသင်ၼႆႉတႄႉ မၼ်းတေဢမ်ႇၼႃႇလီမီးဢဝ်ၶႃႈၼေႃႈ။ ပေႃးဝႃႈၼႂ်းၽဵတ်ႉတႄႉၵေႃႈ ၶႃႈၵေႃႈဢမ်ႇပေႃးယုမ်ႇၸႂ်လီၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽဵတ်ႉမၢင် ၸၢင်ႈလၢၼ်ႉမၢင်ဢၼ်ၼႆႉ မၼ်းမီးပဵၼ်လၢႆၽဵတ်ႉၶႃႈၼႆႉၼႃႇ။ ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်ဢၼ်ပွမ်ၵေႃႈ ႁဝ်းၵေႃႈဢမ်ႇႁူႉၼေႃႈ။ ၵူၺ်းၵႃႈ ၶႃႈမႃးလိူၵ်ႈသင်ႇၼႂ်းတိၵ်ႉတွၵ်ႉၼၼ်ႉတႄႉ ပဵၼ်ဢၼ်တႄႉမၼ်းၶႃႈၼေႃႈ။ လၢၼ်ႉဢၼ်ဢီႈသင်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈႁဝ်းၵျိူၵ်ႈဢဝ်ၵေႃႈ ႁဝ်းၵေႃႈတဵၵ်း ယဝ်ႉၵေႃႈ ႁဝ်းၵေႃႈသင်ႇသိုဝ်ႉ။ ပေႃးဝႃႈၽႂ်ပႆႇလႆႈသႂ်ႇတီႈယူႇၼႆၵေႃႈ သႂ်ႇၸိုဝ်ႈတီႈယူႇ ယဝ်ႉၵေႃႈ မၢႆၽူင်းၶႃႈၼေႃႈ။ ယဝ်ႉၵေႃႈ ႁဝ်းသႂ်ႇ ယဝ်ႉၵေႃႈ ႁဝ်းသင်ႇ ယဝ်ႉၵေႃႈ ႁဝ်းၵဵပ်းငိုၼ်းပၢႆတၢင်းၶႃႈၼေႃႈ။ ပေႃးဝႃႈၶႂ်ႈဢူၼ်းၵေႃႈလႆႈၶႃႈ။ ၵူၺ်းၵႃႈ ႁဝ်းၵေႃႈ ရဝၢင်းဢီႈသင်ဝႆႉၵွၼ်ႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈၵဵပ်းငိုၼ်းပၢႆတၢင်းၼႆႉ လီသေပိူၼ်ႈဢဝ်ၶႃႈၼေႃႈ။ ပေႃးဝႃႈပိူၼ်ႈမႃးၵေႃႈ ပိူၼ်ႈတေထူဝ်းႁႃႁဝ်းၵေႃႈ ပိူၼ်ႈတေမႃးသူင်ႇၵမ်းလဵဝ် ၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈၵဵပ်းငိုၼ်းပၢႆတၢင်း ၼဵၵ်းၵႂႃႇ ၼဵၵ်းၵႂႃႇ ႁဝ်းၵေႃႈ ပေႃးသႂ်ႇၸိုဝ်ႈတီႈယူႇႁႅင်း ႁဝ်းၵေႃႈၶႅမ်ႉလႅပ်ႈၶႃႈၼေႃႈ။ ႁဝ်းၵေႃႈပႂ်ႉတူၺ်းမိူဝ်ႈႁႅင်းၵေႃႈၶႃႈ။ ပေႃးဝႃႈႁဝ်းၶႂ်ႈတွင်ႈထၢမ်တၢင်းဢီႈသင်ပိူၼ်ႈၼႆၵေႃႈ ႁဝ်းၵေႃႈ တွင်ႈထၢမ်ၵႂႃႇၼႂ်းဢႅတ်ႉမိၼ်း တၢင်းလၢၼ်ႉပိူၼ်ႈၵေႃႈလႆႈၼႆၶႃႈၼေႃႈ။ ပိူၼ်ႈၵေႃႈတွပ်ႇပၼ်ႁဝ်းတႃႇသေႇၼႆၶႃႈၼေႃႈ။ တီႈဢၼ်ၶႃႈသင်ႇသိုဝ်ႉၼႆႉတႄႉၵေႃႈ ပိူၼ်ႈၵေႃႈတွပ်ႇဝႆးယူႇၶႃႈၼေႃႈ။ ပေႃးဝႃႈ ၶွင်မႃးထိုင်ယဝ်ႉၼႆၵေႃႈ ပိူၼ်ႈတေပၼ် QR ၶူတ်ႉ တၢင်းလၢႆးၼႆၶႃႈၼေႃႈ။ ႁဝ်းၵေႃႈတွင်ႈလူဝ်ႇမီးလၢႆးသေဢၼ်ၼိုင်ႈၶႃႈၼေႃႈ။ ပိူၼ်ႈဝႃႈလၢႆးတႄႉ ၽႂ်ၵေႃႈမီးယူႇ ႁင်းၽႂ်မၼ်းၵႆႉယူႇၼႃႇ။ တီႈသီၶဵဝ်ၶဵဝ်ၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈတေၶိုၼ်ႈပၼ်။ ပေႃးဝႃႈၽႂ်ပႆႇႁူႉလၢႆးၽွၵ်ႈလၢႆးၼႆၵေႃႈ ထၢမ်ၶႃႈမႃးၵေႃႈလႆႈၵေႃႈႁဵင်ၵေႃႈၶႃႈ။ ပိူၼ်ႈဝႃႈၽႂ်ၵေႃႈတေမေႃၶႃႈၼေႃႈ ယွၼ်ႉပိူဝ်ႈမၼ်းငၢႆႈငႅမ်ႈၶႃႈ။ ႁဝ်းတေဢဝ်ၶဝ်ႈတၢင်းၾဵတ်ႉပုၵ်ႉ ဢမ်ႇၼၼ်ၵေႃႈ မၢႆၾူၼ်း ဢမ်ႇၼၼ်ၵေႃႈ တၢင်းဢီးမေးလ်ၵေႃႈလႆႈၶႃႈၼေႃႈ။ ၵေႃႈသႂ်ႇၸိုဝ်ႈႁဝ်းဢီႈသင်ၵေႃႈ ၶဝ်ႈၵႂႃႇၵေႃႈ ၵမ်းၵူၺ်းၶႃႈၼေႃႈ လၢႆးဢမ်ႇယၢပ်ႇၶႃႈ။ ပေႃးဝႃႈပိူၼ်ႈသူင်ႇၶွင်မႃးပၼ်ႁဝ်းယဝ်ႉၼႆၵေႃႈ ႁဝ်းၵေႃႈဢဝ်လၢႆးႁဝ်းၵၼ်ၼေႃႈ ၵႂႃႇသၵႅၼ်ႇ တီႈပိူၼ်ႈပၼ်မႃးၼၼ်ႉၶႃႈၼေႃႈ။ မီးႁၢင်ႈဝႆႉၶႃႈ သၵႅၼ်ႇ QR ၶူတ်ႉၼႆၶႃႈၼေႃႈ။ မၼ်းႁိုင်ၶႃႈၼေႃႈ မွၵ်ႈ 2 ထိုင် 3 ဝၼ်းၼႆၵေႃႈ မႃးထိုင်ယဝ်ႉၶႃႈၼေႃႈ။ ပိူၼ်ႈသူင်ႇပၼ်ဝႆးၶႃႈ။ ယွၼ်ႉပိူဝ်ႈဝႃႈ ၵႃႈၶၼ်ယႂ်ႇၶႃႈယူႇၼႃႇ။ ပေႃးဝႃႈႁဝ်းသၵႅၼ်ႇႁဝ်းၼႆၵေႃႈ ၶိုၼ်းတၵ်ႉႁႃပိူၼ်ႈၼႂ်းလၢႆးၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈဝႃႈႁဝ်းပဵၼ်လုၵ်ႈၶႃႉတီႈသင်ႇသိုဝ်ႉသိမ်းဢၼ်ၼႆႉၼႆၶႃႈၼေႃႈ။ ၵေႃႈပိူၼ်ႈတေတွပ်ႇႁဝ်းမႃး ယဝ်ႉၵေႃႈပိူၼ်ႈတေလၢတ်ႈၼႄႁဝ်း လၢႆးလူင်းထပဵၼ်း လၢႆးဢီႈသင်မၼ်းၶႃႈၼေႃႈ လၢႆးသမၵ်ႉၼႆၶႃႈၼေႃႈ။ ပိူၼ်ႈတေသူင်ႇမႃးပၼ် QR ၶူတ်ႉ ထႅင်ႈဢၼ်ၼႆၶႃႈၼေႃႈ။ ၸိူင်ႉၼင်ႇဢၼ်ၶႃႈသင်ႇၼႆၶႃႈၼေႃႈ ပိူၼ်ႈတေသူင်ႇမႃးပၼ် QR ၶူတ်ႉ ယဝ်ႉၵေႃႈ ႁဝ်းၵေႃႈသၵႅၼ်ႇ QR ၶူတ်ႉ ဢၼ်ၼၼ်ႉထႅင်ႈဢၼ် ယဝ်ႉၵေႃႈ မၼ်းတေမီးလၢႆးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ တွၼ်ႈဢၼ်တီႈပိူၼ်ႈတေသမၵ်ႉၼၼ်ႉၶႃႈၼေႃႈ လၢႆးသမၵ်ႉၼၼ်ႉ မၼ်းတေမီးထႅင်ႈဢၼ်ၵူၺ်းမၼ်းၼႆၶႃႈၼေႃႈ။ ႁဝ်းၵေႃႈတေၶဝ်ႈၵႂႃႇၼႂ်းၼၼ်ႉ ႁဝ်းၵေႃႈ ၶဝ်တေၸႂ်ႉတဵၵ်း တုမ်ႇၶၢဝ်ၶၢဝ်တၢင်းတႂ်ႈၼႆႉႁေ ၼႆၶႃႈၼေႃႈ။ မၼ်းတေမီးႁၢင်ႈၼိဝ်ႉမိုဝ်းၸိမ်ႉဝႆႉၼႆၶႃႈ တွင်ႈဢၢၼ်ႇၵေႃႈလႆႈၶႃႈ။ ၸိူင်ႉၼႆၶႃႈၼေႃႈ။ ပိူၼ်ႈ ႁဝ်းၵေႃႈဢမ်ႇတွင်ႈလူဝ်ႇႁႅင်းၼမ်ၵေႃႈၶႃႈ တင်းလၢၼ်ႉလၢၼ်ႉလီပၼ်ၶႅမ်ႉၵေႃႈၶႃႈၼေႃႈ။ ၶဝ်ၵေႃႈတွပ်ႇပၼ်ၸီႉၸီႉၸွတ်ႇၸွတ်ႇ ႁဝ်းၶႂ်ႈထၢမ်သင်ၵေႃႈ ပိူၼ်ႈၵေႃႈတွပ်ႇပၼ်ႁဝ်းၶႅမ်ႉၼႃႇၶႃႈၼေႃႈ။ မၼ်းၵေႃႈဢမ်ႇယၢပ်ႇၶႃႈ။ ႁဝ်းၵေႃႈ ပေႃးႁဝ်းၼဵၵ်းၶဝ်ႈၵႂႃႇ ၸွမ်းၼင်ႇဢၼ်ပိူၼ်ႈလၢတ်ႈၼႄႁဝ်း ႁဝ်းၵေႃႈၵႂႃႇသႂ်ႇၸိုဝ်ႈ ၼၼ်ႉၶႃႈၼေႃႈ။ ႁဝ်းၵေႃႈသႂ်ႇၸိုဝ်ႈသႂ်ႇ တေမီးမၢႆၽူင်း မၢႆၽူင်းဢၼ်တီႈႁဝ်းသင်ႇမႃးၼၼ်ႉၶႃႈၼေႃႈ။ ဢၼ်ႁဝ်းတေၸႂ်ႉၼႅတ်ႉၼၼ်ႉၶႃႈၼေႃႈ။ သိမ်းလၢႆးပီၼၼ်ႉၶႃႈၼေႃႈ။ ယဝ်ႉၵေႃႈသႂ်ႇမၢႆၽူင်းတီႈႁဝ်းယိပ်းဝႆႉတႃႇသေႇၼၼ်ႉ ဢၼ်ၵဝ်ႇၵေႃႈလႆႈၶႃႈၼေႃႈ။ ဢၼ်ႁဝ်းတိုၵ်ႉၸႂ်ႉၼၼ်ႉၶႃႈၼေႃႈ။ တီႈပိူၼ်ႈတိတ်းတေႃႇၼႆႉၶႃႈၼေႃႈ။ ႁဝ်းၵေႃႈသႂ်ႇဢၼ်ၼၼ်ႉၼႆႉ ယဝ်ႉၵေႃႈတေမီး ႁဝ်းတေၸႂ်ႉဝတ်းၼၼ်ႉၶႃႈၼေႃႈ။ ဝတ်းသီၶျူမ်းၽူးၼၼ်ႉၶႃႈၼေႃႈ။ ႁဝ်းတေၸႂ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ယၢင်ႇပိူၼ်ႈႁွင်ႉဝႃႈ ၶႅပ်းႁၢင်ႈ ၶႅပ်းႁၢင်ႈႁဝ်း ၼႃႈသိုဝ်ႈသိုဝ်ႈၸိူင်ႉၼႆၶႃႈၼေႃႈ။ ၼႃႈၶဵမ်းၶဵမ်းၸိူင်ႉၼႆၶႃႈ။ ႁဵတ်းၼႃႈႁၢင်ႈလီလီၸိူင်ႉၼၼ်ၼေႃႈၶႃႈၼေႃႈ။ ႁဝ်းၵေႃႈသႂ်ႇၸိူင်ႉၼၼ်ၶႃႈၼေႃႈ။ မၼ်း ပိူၼ်ႈတေႁဵတ်းႁၢင်ႈမႃးဝႆႉပၼ် ႁဝ်းၵေႃႈၼဵၵ်းၸွမ်း ၼဵၵ်းၸွမ်းဢၼ်ၼၼ်ႉၵူၺ်းၶႃႈၼေႃႈ။ ငၢႆႈငၢမ်းငၢႆႈငၢပ်ႈၼႃႇၶႃႈ ပီႈၼွင်ႉၶဝ်။ ပေႃးဝႃႈၸိူင်ႉၼၼ် ႁဝ်းၵေႃႈ တၢင်းလၢၼ်ႉၶဝ်တေမွၵ်ႇဝႃႈ တေလႆႈပႂ်ႉ ၶၢဝ်းတၢင်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆၶႃႈၼေႃႈ။ ၵူၺ်းၵႃႈ မၼ်းထိုင်ၶႃႈ မွၵ်ႈ 2-3 ၸူဝ်ႈမူင်းၼႆၵေႃႈ ပိူၼ်ႈၶိုၼ်းသူင်ႇၶေႃႈၵႂၢမ်းမႃးၼႂ်းလၢႆးဝႃႈ လဵပ်ႈလွႆႉဢၼ်ၼႆႉၵေႃႈ ႁဝ်းၵေႃႈၸႂ်ႉလႆႈၶႃႈၼေႃႈ။ ပေႃးဝႃႈပိူၼ်ႈပႆႇသူင်ႇၸိူင်ႉၼၼ်မႃးတႄႉ ႁဝ်းၵေႃႈပႆႇယႃႇၶူမ်ၸႂ်ၶႃႈၼေႃႈ။ ပေႃးဝႃႈပိူၼ်ႈသူင်ႇမႃးၼႂ်းလၢႆးၼၼ်ႉၵေႃႈဝႃႈ မၼ်းၸႂ်ႉလႆႈၼႆၵေႃႈ ႁဝ်းၵွၼ်ႇၵႆႉသႂ်ႇသိမ်း ၵႆႉသႂ်ႇၵၢတ်ႉမၼ်းႁေၵေႃႈ ပိုတ်ႇလႆႈၶႃႈၼေႃႈ။ ပေႃးၼၼ်ၵေႃႈၼေႃႈ မၼ်းႁိုင်ၶႃႈ။ ပေႃးဝႃႈမီးၵူၼ်းဢမ်ႇပေႃးသမၵ်းၼမ်ၼႆၵေႃႈ မၼ်းၵေႃႈတေၸဵဝ်းယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈၺႃးဝၼ်းတီႈပိူၼ်ႈသိုဝ်ႉၼမ် သမၵ်းၼမ်ၼႆၵေႃႈ မၼ်းၵေႃႈတေၼၢၼ်းထိုင်ၶိဝ်းႁဝ်းႁိုဝ်ၵေႃႈဢမ်ႇႁူႉ။ ပေႃးလႆႈၶိဝ်းတၢင်းၼႆၵေႃႈ မၼ်းၵေႃႈတေၸဵဝ်းယဝ်ႉၼႆၶႃႈၼေႃႈ။ ပိူၼ်ႈၵေႃႈဝႃႈ ႁဵတ်းၸွမ်းၶိဝ်းမၼ်း ႁဵတ်းၸွမ်းဢီႈသင်မၼ်းၼၼ်ႉၶႃႈၼေႃႈ။ မၼ်းၵေႃႈဢမ်ႇႁိုင်ၶႃႈ ၵမ်းၵူၺ်းၶႃႈ။ ယဝ်ႉၵေႃႈ ႁဝ်းၵေႃႈတူၺ်းၵေႃႈ မၼ်းၵေႃႈဢမ်ႇမီးလွင်ႈၶွင်ႉၶမ်ဢီႈသင်ၶႃႈၼေႃႈ။ ႁဝ်းတေလူင်းၽဵတ်ႉ လူင်းလၢႆး လူင်းယူႇထုပ်ႉ ႁဵတ်းၶလိပ်ႉ ႁဵတ်းဢီႈသင်ၵေႃႈ လႆႈမူတ်းၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈလႆႈႁႅင်းႁႅင်း မၼ်းၵေႃႈလႆႈယူႇၼႆၶႃႈၼေႃႈ။ ၵမ်ႉၸႂ်ပီႈၼွင်ႉၶဝ်ၼႆၶႃႈၼေႃႈ၊ လိူၵ်ႈဢဝ်ၶႃႈၼေႃႈ။ တွၼ်ႈတႃႇၶၢဝ်ႇလီႁဝ်း ဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ပေႃးဝႃႈ ၽႂ်ၶႂ်ႈလူတ်းငိုၼ်းၸၢႆႇၼႆၵေႃႈ ၸၢမ်းတူၺ်းၶႃႈ။ ဢမ်ႇယၢပ်ႇၶႃႈၼေႃႈ။ ပေႃးဝႃႈ ၽႂ်ၶႂ်ႈႁူႉလၢႆးႁူဝ်ယွႆႈႁူဝ်ယမ် ပေႃးဝႃႈ ၽႂ်ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ထၢမ်ၶႃႈမႃးလႆႈၶႃႈၼေႃႈ။ ၶႂ်ႈတွပ်ႇပၼ်ၵူၺ်းၶႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မီးမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် ဝႃႈတေပဵၼ်ၶလိပ်ႉဢီႈသင်ၵေႃႈ ပႂ်ႉတူၺ်းပႂ်ႉပၼ်ႁႅင်းၽွင်ႈၶႃႈၼေႃႈ။ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ၼင်ႇႁိုဝ်တေလႆႈႁၼ်ၶလိပ်ႉမႂ်ႇမႂ်ႇတၢင်းၼႃႈၼႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ မႂ်ႇသုင်ၶႃႈ။